မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းတီႈမီးယူႇ လၢႆလၢႆတွၼ်ႈၼႆႉၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇဢိတ်းၼိုင်ႈၼႃႇ ၵူၺ်းၼႃႇ ပီႈၼွင်ႉႁဝ်းၶႃႈ ယႃႇပေတူၵ်းၸႂ်ၶႃႈ။ ႁူႉဝႆႉၼႆႉ ၶႅၼ်းလီလိူဝ်သေဝႆႉႁူႉၼေႃႈ တေၸၢင်ႈလႆႈၾၢင်ႉသတိ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ ယူႇတီႈ ၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်း ၽူႈပၵ်းတႃ ၼင်လိၼ်မိူင်းဝႃႈ ၾိင်ႈၾႃႉရႃႇသီႇ ၼမ်ႉလိၼ်ႁိၼ်ၽႃၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉႁိမ်းၸမ် ၾင်ႇပၢင်ႇလၢႆႇၼေႃႈ ဝႃႈႁႂ်ႈလႆႈသတိၼၼ်ႉၼႃႇၼေႃႈ။ သင်ၸိူဝ်ႉၼင်ႇဝႃႈ ၽႅၼ်ႇလိၼ်ၵႆႉၵႆႉဝႆႁေ ႁဵဝ်ၵေႃႈ လွႆၾႆးတႅၵ်ႇၼႆၸိုင် မၼ်းၸၢင်ႈၵိူတ်ႇၶိုၼ်ႈပိူင်ပဵၼ် သူႇၼႃႇမီႇလႆႈၼႆၶႃႈ။ လွင်ႈတၢင်းတီႈဢၼ်ၶဝ်လႆႈဢွၵ်ႇမႃးပၼ်ၾၢင်ႉတိုၼ်းၼႆႉတႄႉၵေႃႈ ဝၢႆးလင်သေ မၼ်းပဵၼ်ၽႅၼ်ႇလိၼ်ဝႆ လၢႆပွၵ်ႈလၢႆၵမ်း မိူဝ်ႈသွင်သၢမ်ဝၼ်းတီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၶဝ်ထတ်းႁၼ်ဝႃႈ ပိုၼ်ႉတီႈၸိူဝ်းၼၼ်ႉၼၼ်ႉၼႆ မၼ်းမီးလွႆၾႆးဝႆႉယူႇတႂ်ႈပၢင်ႇလၢႆႇၼေႃႈ။ လွႆၾႆးၸိူဝ်းၼႆႉ သွၼ်ႈတူဝ်ဝႆႉယူႇတႂ်ႈပၢင်ႇလၢႆႇၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ ၽႅၼ်ႇလိၼ်ဝႆ ဝႆ ဝႆၼႆၸိုင် မၼ်းၵေႃႈတေတိူဝ်ႉၶိုၵ်ႉ ဢၼ်လွႆၾႆးဢၼ်မီးဝႆႉယူႇတီႈတႂ်ႈၼၼ်ႉသေၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈၽူင်ႉတႅၵ်ႇ။ ပေႃးဝႃႈၽူင်ႉတႅၵ်ႇမႃးၼႆၵေႃႈ ၼႄႉၼွၼ်းၶႃႈၼေႃႈ ၸၢင်ႈပဵၼ်သူႇၼႃႇမီႇလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈ။ သင်ဝႃႈပဵၼ်မႃးၵေႃႈ မၼ်းလႅပ်ႈတေၸၢင်ႈႁႅင်းလိူဝ်သေ သူႇၼႃႇမီႇပွၵ်ႈၵမ်းယႂ်ႇ မိူဝ်ႈၽွင်းပီ 2547 ႁဵတ်းၼႆၶႃႈ။ မိူဝ်ႈၽွင်းၼၼ်ႉၵေႃႈ ပဵၼ်ၶၢဝ်ႇလိုဝ်းလင်လူင်ဝႆႉၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉယင်းတေယၢမ်ႈငိၼ်းၸိုဝ်ႈငိၼ်းၶၢဝ်ႇယူႇၶႃႈၼႃႇ မိူဝ်ႈၽွင်းၼၼ်ႉႁဵတ်းၼႆၶႃႈဢေႃႈ။ ႁဵဝ်လႄႈ ၶဝ်ၼႆႉၵေႃႈ တႅၵ်ႈၼိူင်းၼႄပႃးထႅင်ႈၶႃႈၼေႃႈ မိူဝ်ႈၽွင်းတီႈ လွႆၾႆးၵရႃႇၵႃႇတူဝ်ႇ မိူဝ်ႈဢၼ်မၼ်းတႅၵ်ႇ မိူဝ်ႈၽွင်းပီ ပုတ်ႉထသၵ်ႉၵရၢတ်ႈ 2431 ၶႃႈ ႁဵတ်းႁႂ်ႈဢၼ်ပဵၼ်ၽဝ်ႇထဝ်ႈထၢၼ်ႇမၼ်းၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉ သုင်ထိုင် 40 မဵတ်ႉ။ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 36,000 ပၢႆ ၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉလႄႈ ၶဝ်မႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ဢၼ်တေမႃးလၢတ်ႈၸိူင်ႉၼႆၼႆႉ ယႃႇပေတူၵ်းၸႂ် ယဝ်ႉၵေႃႈ ယႃႇပေမႆႈၸႂ်ႁႅင်းၼႃႇၼၼ်ႉၼႃႇၼႆ ၵူၺ်းၼႃႇဝႃႈ ယႃႇပေဝႆႉမဝ်မၢင်ၼႆၶႃႈဢေႃႈ။ ၶဝ်တႄႉၵေႃႈ ၼႄႉၼမ်းမီးယူႇသွင်လွၵ်းလၢႆးၶႃႈၼႃႇ။ ၶေႃႈထီႉၼိုင်ႈၶႃႈ ယႃႇပေဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းလၢႆမိူင်းၵေႃႈ ဢၼ်ဢမ်ႇပဵၼ်မၼ်းၵေႃႈ သမ်ႉၸၢင်ႈပဵၼ် ဢၼ်မီးမၼ်းၵေႃႈ သမ်ႉမီးမႃးႁဵတ်းၼႆႁေလႄႈ ႁဝ်းၼႆႉၵေႃႈ လူဝ်ႇလႆႈၾၢင်ႉယူႇၾၢင်ႉၵိၼ် ထွမ်ႇၶၢဝ်ႇထွမ်ႇငၢဝ်းလႄႈ ပၵ်းတႃပႂ်ႉတူၺ်း လွင်ႈပႅၵ်ႇႁူပႅၵ်ႇတႃ လွင်ႈပႅၵ်ႇ လွင်ႈသၽႃႇဝသိင်ႇဝႅတ်ႉလွမ်ႉ ပႅၵ်ႇပိူင်လႅၵ်ႈလၢႆႈ ၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ၽႅၼ်ႇလိၼ်ၵႆႉၵႆႉဝႆႁႃႉ ဢမ်ႇၼၼ်ၵေႃႈ မၼ်းမီးလွင်ႈလၢၵ်ႇလၢၵ်ႇလၢႆလၢႆသင်မႃးသေ ၸိူဝ်ႉသေမဵဝ်းႁႃႉၼႆၵေႃႈ ႁႂ်ႈလႆႈပၵ်းတႃပႂ်ႉတူၺ်းၼၼ်ႉၼႃႇၼေႃႈ။ ယႃႇဝႆႉမဝ်မၢင် ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၶေႃႈထီႉသွင်ၶႃႈ ၵေႃႈႁႂ်ႈလႆႈလဵပ်ႈႁဵၼ်းဝႆႉ လွၵ်းလၢႆးဢဝ်တူဝ်လွတ်ႈ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ မၼ်းပဵၼ်မႃးယဝ်ႉ ပေႃးဝႃႈၼႆၸိုင် ႁဝ်းတေၵႂႃႇယူႇတီႈလႂ် ႁဝ်းတေငိူင်ႉပၢႆႈၵႂႃႇတၢင်းလႂ် လွင်ႈယူႇလွင်ႈၵိၼ် ပႃးၸဵမ်လွင်ႈဝတ်းဝႆ ဝႆၵပ်းတူဝ်ၼႆႉ လမ်ႇလွင်ႈၼႃႇၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၸိူဝ်းၼႆႉ ႁဝ်းတေၸွႆႈၵၼ်သင်သင်ၸိူင်ႉႁိုဝ်ၼႆၵေႃႈ ႁႂ်ႈလႆႈႁၢင်ႈႁႅၼ်းဝႆႉပႃးႁဵတ်းၼႆၶႃႈၼႃႇ။ ဢေႃႈ လွင်ႈၼႆႉပဵၼ်လွင်ႈတႄႉၶႃႈၼႃႇ။ မိူဝ်ႈတႄႇမၼ်းၶႃႈၵေႃႈဝူၼ်ႉယူႇဝႃႈ ဢေႈ ၸွင်ႇမၼ်းၸႂ်ႈတႄႉႁႃႉၼႆၼႆ ၵေႃႈမႆႈၸႂ်ၼေႃႈ ၵေႃႈမၼ်းပဵၼ်ၶၢဝ်ႇတူႉၶၢဝ်ႇပွမ်ၼႆ။ ၵူၺ်းၼႃႇ မိူဝ်ႈလဵဝ်ၼႆႉၶႃႈ ၵေႃႈလႆႈႁၼ်သိုဝ်ႇၶၢဝ်ႇထႆး သိုဝ်ႇၶၢဝ်ႇယႂ်ႇယႂ်ႇ ပိူၼ်ႈဢွၵ်ႇမႃးပိုၼ်ၽႄႈၼေႃႈ ဢမ်ႇဝႃႈတေပဵၼ် ထႆးၼိဝ်း ၶူမ်းၶျၢတ်ႉလိုၵ်ႉ မႃႇၼေႇၸႃႇဢွၼ်ႇလၢႆး လႄႈၸိူင်ႉၼႆ ပိူၼ်ႈဢွၵ်ႇမႃးပိုၼ်ၽႄႈမူတ်းယဝ်ႉ လွင်ႈဢၼ်ၼႆႉႁဵတ်းၼႆၶႃႈဢေႃႈ။ ၵေႃႈ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ ႁႂ်ႈပေႃးလႆႈႁပ်ႉႁူႉၵၼ်ႁေ ၸၢင်ႈလႆႈၾၢင်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇတၢင်းၾင်ႇပၢင်ႇလၢႆႇၵေႃႈ ၶႃႈဝူၼ်ႉဝႃႈ မီးဢမ်ႇဢေႇၶႃႈၼႃႇ။ ၵူၼ်းတီႈႁဵတ်းၵၢၼ်ၸွမ်းတမ်ႇငႃႇလႃႈၼမ်ႉႁႃႉ သင်ႁႃႉ ႁိမ်းၾင်ႇပၢင်ႇလၢႆႇႁႃႉ သႅင်ႇလႃႉၼႃႈႁူင်းလိုဝ်ႈသဝ်းႁႃႉ သင်ႁႃႉ ၸိူဝ်းၼႆႉၶႃႈၼေႃႈ ႁႂ်ႈၾၢင်ႉဝႆႉလီလိူဝ်သေဝႆႉၾၢင်ႉၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ မႃးထွမ်ႇထႅင်ႈၶၢဝ်ႇငၢဝ်းလွင်ႈ ၽေးသၽႃႇဝ ၾူၼ်တေၸၢင်ႈတူၵ်းႁႅင်းၶႃႈဝႃႈၼႆ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇမိူၼ်ၵၼ် ၵွပ်ႈပိူဝ်ႈဝႃႈ မၼ်းတူၵ်းႁႅင်းဝႆႉ ဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၼႆႉ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉ တီႈၼႂ်းမိူင်းထႆးတွၼ်ႈၼိူဝ်လႄႈ ႁိမ်းႁွမ်းၶႃႈ ႁႂ်ႈလႆႈၾၢင်ႉသတိ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၾူၼ်လူင်တူၵ်းႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈဢဝ်ပိူဝ်ႇသဵၼ်ႇမၼ်းဝႃႈၼႆ ႁူဝ်ပၢၵ်ႇလႄႈ 70၊ ပေႃးဝႃႈ ႁူဝ်ပၢၵ်ႇလႄႈ 70 ၼႆ သွၼ်ႇဝႃႈႁႅင်းၶႃႈၼႃႇ၊ သွၼ်ႇဝႃႈႁႅင်း သွၼ်ႇဝႃႈၼမ်ၶႃႈဢေႃႈ။ ပိုၼ်ႉတီႈဢၼ်တေၸၢင်ႈတူၵ်းႁႅင်းတႄႉၵေႃႈ ပဵၼ်တီႈ ၸႄႈတွၼ်ႈမႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး ၽယဝ်း ၼၢၼ်ႈ ၽိၸိတ်ႉ ၽိသၼုလူၵ်ႈ ၽဵတ်ႉၶျပုၼ်း တၢၵ်ႇ လႄႈ ၵမ်ႇၽႅင်ၽဵတ်ႉ ၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ လွင်ႈယႂ်ႇၶႃႈၼႃႇ သိုပ်ႇပိုၼ်ၽႄႈသျႄးၵႂႃႇ ႁႂ်ႈလႆႈၾၢင်ႉယူႇၾၢင်ႉၵိၼ် ၾၢင်ႉလွင်ႈဢွၵ်ႇၶၢဝ်းတၢင်း ယဝ်ႉၵေႃႈ ၾၢင်ႉလွင်ႈၼမ်ႉထူမ်ႈ ၸိူဝ်းၼႆႉပႃးၶႃႈၼႃႇ ပီႈၼွင်ႉၶႃႈ။ ဝတ်းဝႆႉၸိူဝ်းၼႆႉ ၵဵပ်းဝႆႉလီလီ ဝႆႉတီႈသုင်သုင် ၵူဝ်ၺႃးၼမ်ႉထူမ်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ မီးၵႂၢမ်းထၢမ်ဝႃႈ ႁဵတ်းသင် သၢႆမွၵ်ႇႁွမ် ၵႆႉၸႂ်ႉဝႃႈ 1 မဵတ်ႉ 2 မဵတ်ႉ ဝႃႈသင်ဝႃႈၸိူင်ႉၼႆ မၼ်းၶႂ်ႈ မၼ်းမေႃၶိုၼ်ႈၼၼ်ႉၼႆၶႃႈၼေႃႈ။ ပေႃးမိူင်းႁဝ်းတႄႉၵေႃႈ ပိူၼ်ႈတေၸႂ်ႉဝႃႈ ပေႇၶႃႈၼေႃႈ။ ပေႃးဝႃႈ 1 မဵတ်ႉၼႆၵေႃႈ လႆႈႁူႉဝႃႈ မၼ်းတေမီးယူႇမွၵ်ႈ 3 ပေႇပၢႆ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းပဵၼ်လွင်ႈလိင်းၼႆၶႃႈဢေႃႈ။ ၶႃႈလႆႈႁၼ်မႅၼ်ႈၶႅပ်းႁၢင်ႈဢၼ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၶႃႈၼႃႇ။ လိင်းဢွၼ်ႇတူဝ်လဵၵ်ႉလဵၵ်ႉၵေႃႉၼႆႉ ၵေႃႉၼႆႉဝႃႈ တူဝ်ၼႆႉၼႆႉ ဢႃႇယုလႆႈ 2 လိူၼ်ၼေႃႈ။ ၵွတ်ႇၼင်ႇႁေ ၵွတ်ႇမႄႈဝႆႉယူႇၼေႃႈ။ မၼ်းဢမ်ႇႁူႉဝႃႈ မႄႈမၼ်းၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ၼႆၵေႃႈ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉၼေႃႈ ၵေႃႈမီးၼၢင်းၵေႃႉၼိုင်ႈၶႃႈ ပိူၼ်ႈၵေႃႈ လႆႈႁူပ်ႉထူပ်းႁၼ်လိင်းဢွၼ်ႇသွင်တူဝ် မႄႈလုၵ်ႈ ႁဵတ်းၸိူင်ႉၼႆၼေႃႈ။ လိင်းဢွၼ်ႇတူဝ်ၼႆႉၶႃႈၼႃႇ ၼင်ႈၵွတ်ႇမႄႈမၼ်းႁဵတ်းၼႆ ဢမ်ႇယွမ်းၵႂႃႇတၢင်းလႂ် ဢမ်ႇၽၢတ်ႇၵႂႃႇတၢင်းလႂ်ၼေႃႈ။ မၼ်းၵေႃႈတေဝႃႈ ႁႅင်းမႄႈဢမ်ႇတိုၼ်ႇႁေပေႃႈၵႂႃႇ သင်ဝႃႈႁဵတ်းၼႆၼႃႇ။ ၵမ်းၼႆႉ ၼၢင်းၼၼ်ႉၵေႃႈ လႆႈသိုပ်ႇၾူၼ်းႁႃၸဝ်ႈၼႃႈတီႈၶဝ် မႃးတူၺ်းၼၼ်ႉၼႃႇၼေႃႈ။ ၽိူဝ်ႇဝႃႈမႃးတူၺ်းၵေႃႈ လႆႈႁူႉဝႃႈ လိင်းမႄႈၼၼ်ႉၼႃႇ ဢမ်ႇမီးၸႂ်ယဝ်ႉၼၼ်ႉၼႃႇၼေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပိူၼ်ႈၵေႃႈလႆႈဢဝ်သူင်ႇၵႂႃႇတီႈႁူင်းယႃႁေ တွၼ်ႈတႃႇလိင်းဢွၼ်ႇတူဝ်ၼႆႉၵေႃႈ ပိူၼ်ႈၵေႃႈတေႁႃလၢႆးတၢင်းႁေၵေႃႈ ၸွႆႈထႅမ်ၵႂႃႇ ႁဵတ်းၼႆၶႃႈၼႃႇ။ ႁၼ်ယဝ်ႉ ပီႈၼွင်ႉၶႃႈ ႁၼ်ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ဢၼ်ၼႆႉတႄႉၵေႃႈ ၶႃႈတႄႉၵေႃႈ ႁၼ်ယဝ်ႉၵေႃႈ ၸႂ်ဢမ်ႇလီၶႃႈၼေႃႈ။ သတ်း ဢၼ်ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၵူၼ်း ဢမ်ႇဝႃႈတေပဵၼ်သတ်းတဝႃႇၶႃႈၼေႃႈ တူဝ်မီးၸႂ် ႁၵ်ႉတူဝ်ႁၵ်ႉၸႂ် တူဝ်ၸဝ်ႈၵဝ်ႇၽႂ်မၼ်း ယဝ်ႉၵေႃႈ မႄႈလုၵ်ႈၵၼ်ၼႆႉၵေႃႈ ႁၵ်ႉၵၼ်ႁဵတ်းၼႆၶႃႈၼႃႇ။ ၵေႃႈဢီးလူမၼ်းၼႃႇၶႃႈၼေႃႈ လိင်းဢွၼ်ႇတူဝ်ၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ ငဝ်းလၢႆးလွင်ႈၽေးသၽႃႇဝ တေပဵၼ်ႁိုဝ်မီးႁိုဝ်ၼႆၵေႃႈ ႁဝ်းၶႃႈပၵ်းတႃသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ လၢႆလၢႆတီႈၾူၼ်တူၵ်းၼႆဢေႃႈ။ ပိုၼ်ႉတီႈတီႈပီႈၼွင်ႉၶႃႈယူႇ ၸွင်ႇမီးၾူၼ်ၶႃႈႁႃႉ။ ပိုၼ်ႉတီႈသၢႆမွၵ်ႇႁွမ်ယူႇ တီႈဝဵင်းလူင်ၼိဝ်းယွၵ်ႉၼႆႉ ႁွၼ်ႉပေႇၸႂ်ဢေႃႈၶႃႈ။ ႁွၼ်ႉၼႃႇၼႆၶႃႈၼေႃႈ။ တၢင်းႁွၼ်ႉမႆႈမၼ်းၼႆႉ မီးယူႇ 30 ပၢႆတီႇၵရီႇသႄႇလ်သီႇယတ်ႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈၵေႃႈ ယူႇယူႇၵေႃႈ ၾူၼ်တူၵ်းယူႇၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ႁွၼ်ႉဝႆႉႁဵတ်းၼႆဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။